ၼၢင်းယီႈသႅင်ပွင်ႇ တွၼ်ႈ 3။ မိူဝ်ႈမေးၼွႆႉမၼ်းၸၢႆး လႆႈႁူႉဝႃႈ ၵေႃႉပဵၼ်မေးလူင်ၼၼ်ႉ လႆႈတၢႆၵႂႃႇယဝ်ႉၼႆ မၼ်းႁဵတ်းၵႅင်ႈႁွင်ႉႁွင်ႉႁႆႈႁႆႈ မိူၼ်ၸႂ်ပေႃးတေၶၢတ်ႇလႄႈ ၽိူဝ်ႇဝၢႆးလင်သမ်ႉ လၵ်ႉယုမ်ႉလီၸႂ်ဝႆႉယူႇ။ တႄႇဢဝ်ၼၼ်ႉမႃး မၼ်းၼၢင်းၵေႃႈ ၸႂ်ႉၼၢင်းယီႈသႅင်ၵေႃႇ ႁဵတ်းၵၢၼ်ၵူႈၸိူဝ်ႉၵူႈပိူင် ၸွမ်းၼင်ႇၸႂ်မၼ်းယူႇယဝ်ႉ။ ပၢႆဢမ်ႇၵႃး ၸီႉၸီႉသင်ႇသင်ႇ ႁႂ်ႈၼၢင်းယီႈသႅင်ၵေႃႇ ပေႃးဢမ်ႇလႆႈလိူဝ်သေပွၵ်ႈ။ ၼွင်ႉမၼ်းၼၢင်းၵေႃႈ တေႃႈၼင်ႇၼၼ်။ သင်ဝႃႈၸႂ်ႉယဝ်ႉ ဢမ်ႇပဵင်းပေႃးၸႂ်ၼႆၵေႃႈ မႃးထုပ်ႉမႃးပေႃႉမၼ်းၼၢင်း ႁဵတ်းၼႆယူႇၵူႈဝၼ်း။ ပေႃးဝႃႈၽူဝ်မၼ်းမႃးၼႆတႄႉ ႁဵတ်းၵႅင်ႈႁဵတ်းၵၢၼ်တႄႉတႄႉဝႃႈဝႃႈ ပေႃးဢမ်ႇလႆႈယူႇလႆႈသဝ်းယဝ်ႉ မႃးလၢတ်ႈတီႈၸဝ်ႈၽူဝ်ဝႃႈ ၼၢင်းယီႈသႅင်ၵေႃႇၼႆႉ ဢမ်ႇဢဝ်ၵႂၢမ်းမၼ်းၼႆယဝ်ႉ။ ပေႃႈမၼ်းၼႆႉ ၵွပ်ႈဢမ်ႇႁူႉလႄႈၵေႃႈ ဝႃႈၼၢင်းယီႈသႅင်ၵေႃႇတႄႉတႄႉဝႃႈဝႃႈ ႁဵတ်းၼႆယူႇၵူႈဝၼ်း။ မၼ်းၼၢင်းၵေႃႈ ၶမ်ဢူၵ်းၶမ်ၸႂ်သေ ၼင်ႈငဝ်ယူႇတီႈႁိမ်းၽင်ႇၼမ်ႉယူႇ။ ဝၼ်းၼိုင်ႈ မီးတဝ်ႇၶမ်းတူဝ်ၼိုင်ႈ လုၺ်းၼမ်ႉမႃးသေ ယူႇႁိမ်းတီႈဢၼ်ၼၢင်းသႅင်ၵေႃႇၼၼ်ႉ ယူႇဝႆႉယူႇ။ ၼၢင်းယီႈသႅင်ၵေႃႇၵေႃႈလၢတ်ႈဝႃႈ တဝ်ႇဢိူၺ် ပဵၼ်သင်လႄႈ မႂ်းဢမ်ႇၵႂႃႇၵႆၵႆၵူၼ်း ဢမ်ႇၵူဝ်ၵူၼ်းၵိၼ်ႁႃႉၼႆ။ ၵူၺ်းတဝ်ႇၶမ်းၼၼ်ႉလၢတ်ႈဝႃႈ ၼႆႉပဵၼ်မႄႈဢိူဝ်ႈလုၵ်ႈၼႆယဝ်ႉ။ မၼ်းၼၢင်းၵေႃႈ ႁွင်ႉႁွင်ႉႁႆႈႁႆႈသေ ၵွတ်ႇမႄႈတဝ်ႇၶမ်းၼၼ်ႉယူႇယဝ်ႉ သင်လၢတ်ႈဝႃႈ မႄႈဢိူၺ် တႄႇဢဝ်ၼႆႉၵႂႃႇၼႃႈ ၶႃႈတေလုမ်းလႃးမႄႈႁဝ်းၼႃႈၼႆယူႇ ၵူႈဝၼ်းဝၼ်း။ ၼၢင်းယီႈသႅင်ၵေႃႇၵေႃႈ လႆႈဢဝ်ၶဝ်ႈမႃးလဵင်ႉမႄႈမၼ်း ႁဵတ်းၼႆယူႇၵူႈဝၼ်း။ တဝ်ႇၶမ်းဢွၼ်ႇၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ။ ၵူၺ်းၵႃႈ မေးၼွႆႉၶိင်းတမ်ႇငႃႇသမ်ႉ ႁႃၼၢင်းယီႈသႅင်ၵေႃႇဢမ်ႇႁၼ်လႄႈ လၵ်ႉၵႂႃႇငွႆးတူၺ်း ဝႃႈၼၢင်းယီႈသႅင်ၵေႃႇၼႆႉ ၵႂႃႇလႂ်ၼႆ။ ၽိူဝ်ႇမၼ်းလႆႈႁၼ်ၼၢင်းယီႈသႅင်ၵေႃႇလႄႈတင်းတဝ်ႇၶမ်းၼႆ မၼ်းၵေႃႈယုမ်ႉယုမ်ႉယၢႆႈယၢႆႈသေ မိူၼ်ၼင်ႇဝႃႈမၼ်းမီးၽႅၼ်သေဢၼ်ဢၼ် တႃႇတေႁဵတ်းႁၢႆႉၶဝ်မႄႈလုၵ်ႈယူႇ။ ပႂ်ႉမုင်ႈမွင်းထႅင်ႈတွၼ်ႈထီႉ 3 ၶႃႈ။